ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ၼႆႉႁဝ်းမႃးၽိုၵ်းတွႆႇတူၺ်းၵႂၢမ်း လဵင်ႉၶေးဢဝိၼ်ႇၼႆၶႃႈၼႃႈ။ လဵင်ႉၶေးဢဝိၼ်ႇၼႆႉ ၸၢႆးတီးသႅင်တေတႅမ်ႈဝႆႉဢၼ်ၼႃႈ။ ယဝ်ႉၵေႃႈ မၼ်းတေပဵၼ်ပူႇၽိဝ်ႇ တေမႄးႁွင်ႉၶိုၼ်းၶႃႈၼႃႈ။ ၵႂၢမ်းၼႆႉ တွႆႇဝႆႉ လၢႆးတွႆႇမၼ်းၵေႃႈၶႅပ်ႈၼႆၵေႃႈ ယဝ်ႉၵေႃႈ သူဝ်ႇလူဝ်ႇၸိူဝ်းၼႆႉ လၢႆးပျွင်းၶွတ်ႉၸိူဝ်းၼႆႉ လၢႆးတွႆႇတူဝ်ၼူတ်ႉၸိူဝ်းၼႆႉၼႆ မၼ်းႁဝ်းႁႃဝႆႉၶႅမ်ႉၼႃႇၼႃႈ။ ႁဝ်းၵေႃႈမႃးၸၢမ်းတွႆႇတူၺ်းၼႃႈ။ ႁဝ်းဢဝ်ပိင်ႇၺႃႇတူၺ်း ၶဝ်တူၺ်းၼၼ်ႉၼႃႇၼႃႈ။ ပိူၼ်ႈတွႆႇဝႆႉၸိူင်ႉႁိုဝ်လၢႆလၢႆၼႆႉၼႃႈ။ ၵႂၢမ်းမၼ်းၼႆႉ ၵီးၼႆႉ မၼ်းတေပဵၼ်ၵီးတီႇၶႃႈၼေႃႈ။ ၵီးတီႇ ယဝ်ႉၵေႃႈ တႅမ်ႇပူဝ်ႇတေမီးမွၵ်ႈ 93 ၼႆၶႃႈၼႃႈ။ ၼူတ်ႉမၼ်းၵေႃႈ ၶႂ်ႈထုၵ်ႇသေၵေႃႈ တႅမ်ႈဝႆႉပၼ် ၼႂ်းၶွမ်ႇမႅၼ်ႉၶႃႈၼႃႈ။ ႁႂ်ႈတူၺ်းဢဝ်ၼူတ်ႉ ႁႂ်ႈၵေႃႈတွႆႇၵႂႃႇၸွမ်းၵေႃႈလႆႈၶႃႈၼႃႈ။ ဢိၼ်ႇထရူဝ်ႇၼႆႉ မၼ်းတေမီးရတ်ႉ ပလၵ်ႉဢိၼ်ႇ ၵီႇတႃႇ သီႇပႃးၼႆႉ ဢဝ်ႁႃဝႆႉ မၼ်းႁၢင်ႈလီၼႃႇၼႃႈ။ မၼ်းတေပႃး မၼ်းတေတွႆႇၸိူင်ႉႁိုဝ်ၼႆ ႁဝ်းတွႆႇတူၺ်းၵွၼ်ႇၶႃႈၼႃႈ။ ပလၵ်ႉဢိၼ်ႇၼႆႉၵေႃႈ ငၢႆႈငၢႆႈၵူၺ်းၶႃႈ ၵေႃႈၼႃႇ မၼ်းႁၢင်ႈလီၵႂႃႇ မၼ်းဢဝ်တူဝ်ပဵတ်ႉၼႃႇ မၼ်းတေပႃး တီႇ ၼၼ်ႉပဵၼ် G flat 7 ၶႃႈၼႃႇ။ Sharp 5 ၼႃႇ G flat 7 sharp 5 ၼႃႇ G sharp 2 ၶႃႈၼႃႇ G sharp 2 G sharp 2 မၼ်းတေတွႆႇၼႆႉ မၼ်းမႃးဢဝ်တူဝ်ပဵတ်ႉ ႁဝ်းတေလႆႈယိပ်းႁႂ်ႈၼႆတၢင်းၼႃႇ။ ႁဝ်းယိပ်းတီႇ ႁဝ်းၵေႃႈပွႆႇၼိဝ်ႉၵၢင် ၼိဝ်ႉၵၢင်ႁဝ်းၼၼ်ႉ မၼ်းတေလႆႈမႃးလဵၼ်ႈပၼ်တူဝ်ပဵတ်ႉၼႃႇၼႃႇ။ မၼ်းတေပဵၼ် 4 3 2 4 3 2 6 ၼိဝ်ႉၵၢင် မၼ်းတေလႆႈမႃးယိပ်းပၼ်လွၵ်းသွင်ၼႃႇ။ ၵေႃႈ 4 3 2 3 ၼိဝ်ႉၵၢင် မၼ်းတေမႃး ၶၢႆႉမႃးလွၵ်းသၢမ်ၶႃႈၼေႃႈ လွၵ်းသၢမ်။ သၢႆႁႃႈ ယဝ်ႉၵေႃႈ 3 2 ယဝ်ႉၵေႃႈ 5 သူဝ်ႇလႃႇ သူဝ်ႇၽႃႇ ၼႆႉမိူၼ်ၵဝ်ႇၶိုၼ်းၼႃႇၼႃႇ။ ႁႂ်ႈဢၼ်ၼၼ်ႉၶႃႈ ငၢႆႈငၢႆႈၵူၺ်းၵေႃႈၶႃႈ။ ၶွတ်ႇၵႂၢမ်းမၼ်းၼႆႉၵေႃႈ ႁႂ်ႈငၢႆႈငၢႆႈဢိူဝ်ႈၶႃႈၼႃႇ။ ဢၼ်ၼၼ်ႉတေပဵၼ် A ဢေႃႈၶႃႈၼႃႇ။ ၵေႃႈၼႃႇ မၼ်းမႃးဢဝ်သဵင်တီႇ သူဝ်ႇလူဝ်ႇၶႃႈၼေႃႈ။ ၼႆႉ တွႆႇၸိူင်ႉလၢႆလၢႆၼႃႇ။ ဢေႃႈၶႃႈ လၢႆးတွႆႇသူဝ်ႇလူဝ်ႇမၼ်းၼႆႉ တႃႇပႅတ်ႇပႃးၼႆႉ မၼ်းတေဢဝ်မူတ်ႉ မီႇသူဝ်ႇလီႇတီႇယၼ်ႇ ၼႃႇၶႃႈၼႃႇ၊ မူတ်ႉ မီႇသူဝ်ႇလီႇတီႇယၼ်ႇ ၼႃႇၶႃႈ။ မၼ်းတေပဵၼ် တူဝ်ႇ ရေႇ တူဝ်ႇ ရေႇ မီႇ ၾႃႇ သူဝ်ႇ လႃႇ တႃႇ တူဝ်ႇ ၼႃႇ၊ တူဝ်ႇ ရေႇ မီႇ ၾႃႇ သူဝ်ႇ လႃႇ တီႇ တူဝ်ႇ။ မၼ်းၸႂ်ႈ တီႇ တူဝ်ႇ ၸႂ်ႈႁေၵေႃႈ ထႃႇ ထႃႇ တူဝ်ႇ ၼႃႇ။ မၼ်းတေပႃးသဵင်ထႃႇၼႃႇ ၵေႃႈ တူဝ်ႇ ၼႃႇ မၼ်းတေပႃးသဵင်ထႃႇၼႃႇၶႃႈၼႆႉ လၢႆးတွႆႇမၼ်းၼႃႇ မၼ်းတေဢဝ်တူဝ်ၼူတ်ႉ တေပႃးသဵင်ထႃႇ ႁဝ်းတွႆႇတူၺ်းလွႆးလွႆးၶႃႈၼႃႇ ၼႆႉ ၵမ်းသႃႇ မိူဝ်ႈတေၶဝ်ႈသူဝ်ႇလူဝ်ႇၼႃႇ မၼ်းတႃႇ 2 ပီႇ မၼ်းတေပဵၼ် 1 ပီႇ သီႇတူဝ် မၼ်းတေတွႆႇ မၼ်းမႃးဢဝ်ၵႃႈၼႆႉၶႃႈၼႃႇ။ မၼ်းဢဝ်သျဵၵ်ႉၵၼ်ၼႃႇၼႃႇ။ ႁႃးမႃးဢွၼ်ႇၼႆႉၵွၼ်ႇၼႃႇ။ လႃႇတူဝ်ႇၼႃႇ သၼ်သလၢႆႉမႃးၼႃႇ။ ႁဝ်းမႃးတွႆႇၵၼ်ၼႆႉ ၵၼ်တွႆႇၵၼ်ၼႆႉၵေႃႈ လႆႈၶႃႈၼႃႇ။ မၼ်းတေဢဝ်ၵႂႃႇယၢပ်ႇၵႆ မၼ်းတေၶတ်းမိုဝ်းၼႃႇ။ ႁဝ်းမႃးဢဝ်ၵၼ်ၼႆႉ ႁႅင်းၵမ်းၼႃႇ ပေႃးပဵၼ်ႁႅင်း တီႈႁႅင်း သဵင်လႆႈမိူၼ်ၵၼ်တင်းၵၼ်ၼႆႉၵေႃႈၼႃႇ။ ႁႂ်ႈၼႆၵေႃႈလႆႈၵေႃႈ ၵေႃႈၼႃႇ ႁဝ်းသၼ်သလၢႆႉ မႃးဢဝ် ပူဝ်ႇသီႇသျိၼ်ႇ မႃးဢဝ်ၵၼ်ၼႆၼႆႉ မၼ်းငၢႆႈမိုဝ်းႁဝ်းၼႃႇ။ တူဝ်ႇရေႇ ထႃႇ ၼႆႉ မၼ်းတေပႃးသဵင်ထႃႇၼႃႇ။ ယဝ်ႉၵေႃႈ ၼႆႉပဵၼ်ပီႇၶႃႈၼႃႇ။ ၼႆႉပဵၼ်ပီႇ။ မၼ်းတေပဵၼ် ဢူဝ်ႇပႅၼ်ႇသထရိင်း ၶႃႈၼႃႇ ၼႆႉ သၢႆသွင် သၢႆသၢမ် သၢႆသီႇၼႆႉ ပႃးႁႃးမႃးဢွၼ်ႇၼႃႇၼေႃႈ။ ယဝ်ႉ သၢႆသီႇၶိုၼ်း ယဝ်ႉ လႃႇ ထႃႇ တူဝ်ႇ ရေႇ တူဝ်ႇ။ ႁႃးမႃးဢွၼ်ႇ ပူႇ သူဝ်ႇ လႃႇ တူဝ်ႇ ၾႃႇ တူဝ်ႇ။ မၼ်းတေဢဝ် သျဵၵ်ႉသီႇၼႆႉၵွၼ်ႇၼႃႇ။ ၼႆႉမႃးဢဝ် G A ၶိုၼ်းၼႃႇ။ တူၺ်း သူဝ်ႇ လႃႇ တီႇ လႃႇ သူဝ်ႇ ၵေႃႈၼႃႇ မၼ်းထမ်း ပူႇဢွပ်ႉၶိုၼ်း။ ယဝ်ႉ မၼ်းတေၶဝ်ႈၵႂႃႇ သဵင်ဢူဝ်ႇပူဝ်ႇၶိုၼ်းၼႃႇ၊ တေပဵၼ်သဵင်ၵႂၢမ်းၶိုၼ်းၼႃႇၼႃႇ။ ၶႃႈလႆႈၶႃႈဢဝ်တိင်ႇ သဵင်တိင်ႇႁွႆႈ ႁႂ်ႈဝႆႉၶိုၼ်းၼႃႇၼႃႇ။ တီႈတႄႉၼႂ်းၵႂၢမ်းမၼ်းတႄႉ မၼ်းတေပဵၼ်သဵင်ဢူဝ်ႇပူဝ်ႇၼႃႇ ၵႃႈၼၼ်ႉၼႃႇ။ ၸိူင်ႉၼႆၵေႃႈ တီႈသဵင်ဢူဝ်ႇပူဝ်ႇၼႆႉတႄႉၵေႃႈ မၼ်းတေပဵၼ် မေႇၵျႃႇသၵေး ၵႂႃႇၶိုၼ်းၼႃႇၼႃႇ။ တူဝ်ႇ ရေႇ တူဝ်ႇ ရေႇ မီႇ ၾႃႇ သူဝ်ႇ လႃႇ တီႇ တူဝ်ႇ မၼ်းၵေႃႈပဵၼ်ၼႆၵႂႃႇၶိုၼ်းၼႃႇ၊ ပဵၼ်ယူဝ်းယူဝ်းၵႂႃႇၶိုၼ်းၼႃႇ။ ဢဝ်မႃးတူၺ်းတူၺ်းၶိုၼ်းၶႃႈၼေႃႈ။ ဢေႃႈၶႃႈ ယုမ်ႇယမ်ဝႃႈ တႆးၵေႃႉႁဝ်းၶဝ်ၵေႃႈ တေတွႆႇလႆႈၸွမ်းၶႃႈၼေႃႈ။ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းၶွမ်းမႅၼ်ႉပၼ်ဢိတ်းၼႃႇၼႃႇ၊ ၵူတ်းသပ်ႉသၶရၢႆႉ ပၼ်ၼမ်ၼမ်။ ယိၼ်းၸူမ်းၶႃႈ။